ၼွင်ႉၶဝ်ဢိူၺ်း ၸူၼ်ႁဝ်းၶႃႈ ယင်းပဵၼ်ၵူၼ်းလႄႈ ဢသၢၵ်ႈလိပ်းယူႇ ၼႂ်းမိူင်းလေႃးၵႃႉၼႆႉ ၼႂ်းမိူင်းၵူၼ်းၼႆႉ ႁဝ်းၶႃႈထုၵ်ႇလီၶႆႈၸႂ် ဝူၼ်ႉၸႂ်တူၺ်း ၸူဝ်ႈတႃႇဢသၢၵ်ႈႁဝ်းၶႃႈယူႇၶႃႈဢေႃႈ။ ၸူဝ်ႈတႃႇဢသၢၵ်ႈႁဝ်းၶႃႈ ပဵၼ်ဝႆႉၸိူင်ႉႁိုဝ်။ မိူဝ်ႈႁဝ်းၶႃႈတႄႇၸႃႉၵိူတ်ႇပဵၼ်ၵူၼ်းမႃး ႁဝ်းၶႃႈဢမ်ႇႁူႉ ႁဝ်းၶႃႈတေပဵၼ်ၵူၼ်းၸိူင်ႉႁိုဝ်၊ ႁဝ်းၶႃႈတေယႂ်ႇမႃးၸိူင်ႉႁိုဝ်၊ တေလႆႈၵႂႃႇယူႇတီႈလႂ်၊ တေလႆႈႁဵတ်းၵၢၼ်သင်၊ တေလႆႈမေး တေလႆႈၽူဝ်ၵႃႈတီႈလႂ် ဢၼ်ဝႃႈၼၼ်ႉ ႁဝ်းၶႃႈဢမ်ႇႁူႉ။ ႁဝ်းၶႃႈဢမ်ႇႁူႉ တေပဵၼ်ၸဝ်ႈႁႆႈၸဝ်ႈၼႃးႁိုဝ်၊ ပဵၼ်ၵူၼ်းၵႃႉၵူၼ်းၶၢႆႁိုဝ်၊ ပဵၼ်သြႃႇဢၼ်သွၼ်လိၵ်ႈသွၼ်လၢႆးႁိုဝ်၊ ဢမ်ႇၼၼ် တေပဵၼ်ၵူၼ်းၽၢၼ်ႁိုဝ် ၵူၼ်းမီးႁိုဝ် ဢၼ်ဝႃႈၼၼ်ႉၵေႃႈ ႁဝ်းၶႃႈဢမ်ႇႁူႉ။ လိူဝ်တွၼ်းသေပိူၼ်ႈ ႁဝ်းၶႃႈယင်းဢမ်ႇႁူႉ ၵူၼ်းၵေႃႉလႂ် တေပဵၼ်ၵူၼ်းႁၢႆႉၵူၼ်းမိူၵ်ႈ ၵူၼ်းပႅတ်ႈလၢႆႈ ၵူၼ်းဢၼ်ဢမ်ႇပွင်ႇလွင်ႈသင် ဢမ်ႇႁူႉ။ ဢမ်ႇၼၼ်ၵေႃႈ ဢမ်ႇႁူႉ ၵူၼ်းၵေႃႉလႂ် တေပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵူၼ်းဢၼ်မီးၵုင်ႇမီးမုၼ် မီးဢိင်ႇသရေႇ ဢၼ်ဝႃႈၼၼ်ႉၵေႃႈ ႁဝ်းၶႃႈဢမ်ႇႁူႉ။ မိူဝ်ႈၵိူတ်ႇမႃး မိူၼ်မိူၼ်ၵၼ်ၵူႈၵေႃႉ ပဵၼ်လုၵ်ႈဢွၼ်ႇလႅင် ယင်းဢမ်ႇပႃးသင်မႃး၊ ၶူဝ်းၽိုၼ်ၼိုင်ႈၵေႃႈဢမ်ႇပႃးမႃး၊ ငိုၼ်းပႅၵ်ႉၼိုင်ႈၵေႃႈဢမ်ႇပႃးမႃး၊ ၵိူတ်ႇပဵၼ်ၵူၼ်းမႃး မိူၼ်ၵၼ်ၵူႈၵေႃႉသေတႃႉၵေႃႈ ၼႂ်းၸူဝ်ႈတႃႇဢသၢၵ်ႈၵူၼ်းၼၼ်ႉ မိူဝ်ႈႁဵတ်းၵူၼ်းၼၼ်ႉၸိုင် ဢမ်ႇႁူႉယဝ်ႉ လႆႈပႅၵ်ႇပိူင်ႈၵႂႃႇတႄႉတႄႉ။ လုၵ်ႈဢွၼ်ႇၽႃၽႄ ၵိူတ်ႇၸွမ်းၵၼ်မႃး တီႈမႄႈလဵဝ်ၵၼ် ၶိင်ႇလဵဝ်ၵၼ်သေတႃႉၵေႃႈ မိူဝ်ႈႁဵတ်းၵူၼ်းၼၼ်ႉၸိုင် ၸူဝ်ႈတႃႇဢသၢၵ်ႈသွင်ၶႃ ယင်းဢမ်ႇမိူၼ်ၵၼ်ၼႆၵေႃႈမီး ဢမ်ႇၸႂ်ႈၶႃႈႁိုဝ်။ မၢင်ၵေႃႉၵေႃႈ ၶိုၼ်ႈယႂ်ႇမႂ်ႇသုင်၊ မၢင်ၵေႃႉၵေႃႈ တေတူၵ်းတႅမ်ႇၼႆၵေႃႈ ၸၢင်ႈမီးယူႇၶႃႈ။ မိူဝ်ႈဢၼ်ၵိူတ်ႇပဵၼ်လုၵ်ႈဢွၼ်ႇ ဢမ်ႇႁူႉသင်၊ ပေႃႈမႄႈပၼ်ၵိၼ်သင်ၼႆၵေႃႈ ၵိၼ် ၵိၼ်တိၵ်းတိၵ်း။ မိူဝ်ႈဢၼ်ယႂ်ႇမႃး ႁဝ်းၶႃႈ ယင်းယၢမ်ႈလႆႈထူပ်းလႆႈၺႃး ၵူႈၸိူဝ်ႉၵူႈမဵဝ်းယဝ်ႉ။ ယႂ်ႇမႃးလႄႈ ႁဝ်းၶႃႈၼႆႉ လႆႈႁႃလဵင်ႉတွင်ႉၸဝ်ႈၵဝ်ႇ၊ လႆႈႁဵတ်းၵၢၼ်ငၢၼ်းၸဝ်ႈၵဝ်ႇယဝ်ႉ၊ ၵႂႃႇမႃး ပဵၼ်လႆႈလွတ်ႈလႅဝ်းႁင်းၵူၺ်းယဝ်ႉ ဢမ်ႇၸႂ်ႈႁိုဝ်။ လွင်ႈတၢင်းဢၼ်လီၸူမ်းသိူဝ်းမူၼ်ႈပျေႃႇၼႆၵေႃႈမီး၊ လွင်ႈတၢင်းဢၼ်လႆႈမႆႈၸႂ်ၶီၸႂ်ၼႆၵေႃႈမီး ဢမ်ႇၸႂ်ႈၶႃႈႁိုဝ်။ မိူဝ်ႈၶိုၼ်ႈၵေႃႈမီး၊ မိူဝ်ႈလူင်းၵေႃႈမီး၊ မိူဝ်ႈပႄႉၵေႃႈမီး၊ မိူဝ်ႈသုမ်းၵေႃႈမီး၊ မိူဝ်ႈမျၢတ်ႈၼႆၵေႃႈမီး၊ မိူဝ်ႈသုမ်းၼႆၵေႃႈမီးၶႃႈၼေႃႈ။ မိူဝ်ႈယင်းႁဝ်းၶႃႈ ဢသၢၵ်ႈယင်းၼုမ်ႇ၊ ႁဝ်းၶႃႈမေႃၸဵၵ်ႉၵူႈၶႆႈၸႂ်၊ ႁဝ်းၶႃႈၶႂ်ႈပဵၼ်ၵူၼ်းၸိူင်ႉႁိုဝ်၊ မၢင်ၵေႃႉၶႂ်ႈပဵၼ်ႁူဝ်သိုၵ်း၊ မၢင်ၵေႃႉၶႂ်ႈပဵၼ်သြႃႇသွၼ်လိၵ်ႈသွၼ်လၢႆး မေႃသွၼ်၊ မၢင်ၵေႃႉၼႆၵေႃႈ ၶႂ်ႈပဵၼ်သြႃႇဝုၼ်ႇမေႃယႃ၊ မၢင်ၵေႃႉၶႂ်ႈပဵၼ်မေႃၸၢၵ်ႈ၊ မၢင်ၵေႃႉၼႆၵေႃႈ ၶႂ်ႈပဵၼ်ၸဝ်ႈႁႆႈၸဝ်ႈၼႃး၊ မၢင်ၵေႃႉၶႂ်ႈပဵၼ်ၵူၼ်းၵႃႉၵူၼ်းၶၢႆၼႆၵေႃႈမီး ႁင်းၽႂ်မၼ်း ဢမ်ႇမိူၼ်ၵၼ်။ တၢင်းဢၼ်ၶႆႈၸႂ်ၸဵၵ်ႉၵူႈ ၶႂ်ႈပဵၼ်ၼၼ်ႉ မီးဝႆႉၼႂ်းလုၵ်ႈဢွၼ်ႇၵူၼ်းၼုမ်ႇ ႁဝ်းၶႃႈၵူႈၵေႃႉၵူႈၵူၼ်းၶႃႈ။ ၵူၺ်းၵႃႈ မိူဝ်ႈဢၼ်ယႂ်ႇမႃး ႁဵတ်းၵၢၼ်ႁဵတ်းငၢၼ်းၼၼ်ႉၸိုင် လႆႈပဵၼ်မႃး ၵူႈၸိူဝ်ႉၵူႈမဵဝ်း။ ဢၼ်ႁဝ်းၶႃႈ ဢၢင်ႈဢၢၼ်းၶႂ်ႈပဵၼ်ၼၼ်ႉၵေႃႈ ဢမ်ႇပဵၼ်မႃးၼႆၵေႃႈမီး။ မၢင်ပွၵ်ႈ ႁဝ်းၶႃႈ ယင်းဢမ်ႇတွၼ်ႉၶႆႈၸႂ်ၸဵၵ်ႉၵူႈ၊ ယင်းဢမ်ႇတွၼ်ႉၼွၼ်းၽၼ်၊ ႁဝ်းဢမ်ႇၽၢင်ႉလႄႈ ယင်းပဵၼ်မႃးၼႆၵေႃႈ မီးယူႇ ဢမ်ႇၸႂ်ႈၶႃႈႁိုဝ်။ လွင်ႈတၢင်းၸိူဝ်းၼႆႉ ဢမ်ႇၶႂ်ႈပဵၼ်ၵေႃႈ လႆႈပဵၼ်မႃးၼႆၵေႃႈမီး၊ ၶႂ်ႈပဵၼ်ယူႇသေတႃႉၵေႃႈ ယင်းဢမ်ႇပဵၼ်ၼႆၵေႃႈမီး။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် ႁဝ်းၶႃႈလႆႈႁူႉပွင်ႇဝႃႈ ႁဝ်းၶႃႈဢမ်ႇၸႂ်ႈပဵၼ်ၵေႃႉဢၼ်ပိူင်ႇတူဝ်ၸႂ်ဢသၢၵ်ႈႁဝ်း။ တူဝ်ၸႂ်ဢသၢၵ်ႈႁဝ်းၶႃႈ ၵၼ်ၼႃႇ တေပဵၼ်မႃးၸိူင်ႉႁိုဝ်ၼႆၵေႃႈ ႁဝ်းၶႃႈဢမ်ႇႁူႉ။ မိူၼ်ႁဝ်းၶႃႈၼွၼ်းလပ်းၵႂႃႇၼၼ်ႉၵေႃႈ ႁဝ်းၶႃႈယင်းဢမ်ႇႁူႉ ဝၼ်းမိူဝ်ႈၽုၵ်ႈ ႁဝ်းၶႃႈတေတိုၼ်ႇမႃးၶိင်ႇလႂ်။ မၢင်ၽွင်ႈမၢင်ပွၵ်ႈ ႁဝ်းၶႃႈၼွၼ်းဢမ်ႇလပ်း၊ မၢင်ၽွင်ႈမၢင်ပွၵ်ႈ ဢမ်ႇၶႂ်ႈၼွၼ်းလႄႈၵေႃႈ ၼွၼ်းလပ်းၵႂႃႇၼႆၵေႃႈမီး ဢမ်ႇၸႂ်ႈၶႃႈႁိုဝ်။ မၢၵ်ႇႁူဝ်ၸႂ်ႁဝ်းၶႃႈ တွၼ်ႈယူႇမွပ်ႈမွပ်ႈ ဢမ်ႇၵိုတ်းဢမ်ႇသဝ်း၊ ႁဝ်းၶႃႈဢမ်ႇၸႂ်ႈ ႁဝ်းၶႃႈၸႂ်ႉမၼ်းတွၼ်ႈၸိူင်ႉၼႆ။ ႁဝ်းၶႃႈ မၢင်ၽွင်ႈမၢင်ပွၵ်ႈ ႁူဝ်ၸႂ်တွၼ်ႈဝႆးၼႃႇတႄႉ၊ မၢင်ၽွင်ႈမၢင်ပွၵ်ႈ ႁူဝ်ၸႂ်ႁဝ်းၶႃႈတွၼ်ႈထိူင်းၼႃႇတႄႉ။ ႁဝ်းၶႃႈဢမ်ႇလၢတ်ႈလႆႈ ႁႂ်ႈႁူဝ်ၸႂ်ႁဝ်းၶႃႈတွၼ်ႈဝႆးဝႆး၊ ႁဝ်းၶႃႈဢမ်ႇလၢတ်ႈလႆႈ ႁႂ်ႈႁူဝ်ၸႂ်ႁဝ်းၶႃႈတွၼ်ႈထိူင်းထိူင်း။ မၼ်းႁဵတ်းႁိုဝ်ပဵၼ်မႃး၊ ႁဝ်းၶႃႈဢမ်ႇၸႂ်ႈႁဵတ်း ႁႂ်ႈမၼ်းၵိုတ်း ႁႂ်ႈမၼ်းတွၼ်ႈၼႆၵေႃႈ ဢမ်ႇလႆႈ။ ႁူဝ်ၸႂ်ႁဝ်းၶႃႈ ဢမ်ႇထွမ်ႇၵႂၢမ်းႁဝ်း၊ ႁဝ်းၶႃႈၼႆၵေႃႈ ဢမ်ႇမီးဢမိင်ႉ ဢၼ်တေပၼ်တီႈႁူဝ်ၸႂ်ႁဝ်းၶႃႈ ႁႂ်ႈႁူဝ်ၸႂ်ႁဝ်းၶႃႈ ထွမ်ႇၵႂၢမ်းႁဝ်းၶႃႈသေလႄႈ တွၼ်ႈၸူဝ်ႈ ၸွမ်းဢမိင်ႉႁဝ်း။ ၵွပ်ႈၼႆလႄႈ ႁဝ်းၶႃႈလႆႈႁူႉ ႁဝ်းၶႃႈ ဢမ်ႇပိူင်ႇ တူဝ်ဢမ်ႇပိူင်ႇဢသၢၵ်ႈႁဝ်း။ တူဝ်ၸႂ်ဢသၢၵ်ႈႁဝ်းၶႃႈၼႆႉ ပဵၼ်ၽြႃးပဵၼ်ၸဝ်ႈ မၼ်းၸဝ်ႈၽၢၼ်ႇသၢင်းႁဵတ်းပဵၼ်မႃး ပဵၼ်မၼ်းၸဝ်ႈ သူလဵဝ်ပႃးလဵဝ်ၵူၺ်း ပိူင်ႇၶႃႈဢေႃႈ။ တူဝ်ၶၼ်ႇထႃႇႁဝ်းၶႃႈၼႆႉ မီးဝႆႉဢၢင်ႇၵႃႇ ၵူႈၸိူဝ်ႉၵူႈမဵဝ်းယူႇၶႃႈၼေႃႈ။ ပဵၼ်ပုၼ်ႈတၢင်းလီၵူၺ်းၵူၺ်းၶႃႈယဝ်ႉ။ မီးဢသုင်တႄႉတႄႉၶႃႈ။ မၢၵ်ႇတႃႁဝ်းၶႃႈ လႆႈတူၺ်းလႆႈႁၼ် ၵူႈၸိူဝ်ႉၵူႈမဵဝ်း။ ပေႃးႁဝ်းၶႃႈ ဢမ်ႇမီးမၢၵ်ႇတႃ တေပဵၼ်ၸိူင်ႉႁိုဝ်ၶႃႈလူး။ သူပ်းႁဝ်းၶႃႈၼႆႉၵေႃႈ လႆႈမီးမႃး ႁႂ်ႈလႆႈတၢၼ်ႈ ႁႂ်ႈလႆႈလၢတ်ႈ ႁႂ်ႈလႆႈၵိၼ်လႆႈၶူပ်း။ ႁူႁဝ်းၶႃႈၼႆႉၵေႃႈ ပဵၼ်မႃး မီးမႃး ႁႂ်ႈလႆႈထွမ်ႇလႆႈငိၼ်း။ မိုဝ်းႁဝ်းၶႃႈၼႆႉၵေႃႈ မီးမႃး ႁႂ်ႈလႆႈယိပ်းလႆႈၵမ် လႆႈႁဵတ်းလႆႈသၢင်ႈ။ တိၼ်ႁဝ်းၶႃႈၼႆႉၵေႃႈ လႆႈပႆလႆႈၵႂႃႇလႆႈမႃး ပဵၼ်ဢၼ်လီဢၢမ်းတႄႉ။ ဢၢင်ႇၵႃႇႁဝ်းၶႃႈ ၸိူဝ်းၼႆႉ တင်းသဵင်ႈတင်းမူတ်း ၽြႃးပဵၼ်ၸဝ်ႈႁဵတ်းပၼ်မႃး မီးဝႆႉဢသုင် ႁင်းၽႂ်ႁင်းမၼ်း ဢမ်ႇမိူၼ်ၵၼ်သေတႃႉၵေႃႈ ဢမ်ႇမီးၵေႃႈဢမ်ႇလႆႈၶႃႈၼေႃႈ။ ၼႆႉၸမ်ပဵၼ်လွင်ႈတၢင်းဢၼ်လီဢၢမ်း ဢၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးၼၼ်ႉၶႃႈဢေႃႈ။ ႁဝ်းၶႃႈၶႂ်ႈမီးၵွၵ်းႁူဝ်သွင်လုၵ်ႈၵေႃႈဢမ်ႇလႆႈ၊ မၢၵ်ႇတႃသီႇလုၵ်ႈၵေႃႈဢမ်ႇလႆႈ၊ မိုဝ်းသီႇၶွၼ်ၵေႃႈဢမ်ႇလႆႈ၊ တိၼ်သီႇၶွၼ်ၵေႃႈဢမ်ႇလႆႈၶႃႈၼေႃႈ။ ၸွမ်းၼင်ႇၽြႃးပဵၼ်ၸဝ်ႈႁဵတ်းပဵၼ်မႃးၼၼ်ႉ တေလႆႈပဵၼ်ၸွမ်းၸိူင်ႉၼၼ်။ ၵူၺ်းၵႃႈ ပီႈၼွင်ႉၶဝ် မၢင်ၽွင်ႈမၢင်ပွၵ်ႈ ႁဝ်းၶႃႈႁဵတ်းၽိတ်းမႅၼ်ႈ ဢလူဝ်ႇၽြႃးပဵၼ်ၸဝ်ႈၼႆမီး။ ႁဝ်းၶႃႈသုင်တိုဝ်းၸႂ်ႉသွႆ တူဝ်ဢၢင်ႇၵႃႇႁဝ်းၶႃႈ တူဝ်ၵႃႇယႃႉႁဝ်းၶႃႈ တိၼ်မိုဝ်းႁဝ်းၶႃႈ သူပ်းလိၼ်ႉႁဝ်းၶႃႈ ဢၼ်ၽိတ်းပိူင်တြႃး ဢၼ်ၶတ်းၵၼ်တင်းဢလူဝ်ႇၽြႃးပဵၼ်ၸဝ်ႈၼႆၵေႃႈ ယၢမ်ႈမီးယူႇၶႃႈၼေႃႈ။ ဝႃႈတႄႉမၼ်း ၽြႃးပဵၼ်ၸဝ်ႈပၼ်မႃးမိုဝ်းသွင်ၶွၼ် ႁႂ်ႈႁဝ်းၶႃႈႁဵတ်းဢၼ်လီဢၼ်ငၢမ်းသေတႃႉၵေႃႈ မၢင်ၵေႃႉ သုင်တိုဝ်းၸႂ်ႉသွႆ မိုဝ်းသွင်ၶွၼ် ႁဵတ်းဢၼ်ဢမ်ႇလီဢမ်ႇငၢမ်းၼႆၵေႃႈမီး။ သူပ်းႁဝ်းၶႃႈ လႆႈတၢၼ်ႈလႆႈလၢတ်ႈ ၶေႃႈၵႂၢမ်းဢၼ်ဢမ်ႇထုၵ်ႇလီတၢၼ်ႈလၢတ်ႈ၊ လႆႈၵိၼ်ဢၼ်ဢမ်ႇထုၵ်ႇလီၵိၼ်၊ လႆႈၸပ်းၵႂႃႇပဵၼ်ၵႂႃႇ ၶီႈလဝ်ႈၶီႈယႃႈ ပဵၼ်တၢင်းဢၼ်ယၢပ်ႇၸႂ်ၶၼ်ၸႂ်။ ႁဝ်းၶႃႈ ဢမ်ႇသုင်ဢမ်ႇတိုဝ်း သူပ်းလိၼ်ႉတိၼ်မိုဝ်း တူဝ်ၵႃႇယႃႉႁဝ်းၶႃႈ ဢၢင်ႇၵႃႇႁဝ်းၶႃႈ ၸွမ်းၼင်ႇၽြႃးပဵၼ်ၸဝ်ႈႁဵတ်းပဵၼ်မႃး ၼင်ႇႁိုဝ်တေလႆႈသုင်တိုဝ်း ၼႂ်းလွင်ႈတၢင်းဢၼ်လီဢၼ်ငၢမ်းၼၼ်ႉၶႃႈ။ မိူဝ်ႈဢၼ်ႁဝ်းၶႃႈ သုင်တိုဝ်းၽိတ်းပိူင်ၼၼ်ႉ ပဵၼ်ဢပျတ်ႈၶႃႈယဝ်ႉ။ မိုဝ်းဢၼ်ပေႃႉဢၼ်ထုပ်ႉပိူၼ်ႈ ဢၼ်လၵ်ႉဢၼ်လွမ်ပိူၼ်ႈ ဢၼ်ၸီႉဢၼ်ၼႄပိူၼ်ႈ ဢၼ်ဢဝ်ပိူၼ်ႈတၢႆၼၼ်ႉ ပဵၼ်ဝူတ်ႈဢပျတ်ႈလူင်ၶႃႈ။ ၽြႃးပဵၼ်ၸဝ်ႈ ပၼ်မႃးမိုဝ်းသွင်ၶွၼ် ဢမ်ႇၸႂ်ႈဝႃႈ ႁႂ်ႈလႆႈမႃးပေႃႉထုပ်ႉပိူၼ်ႈ ႁႂ်ႈလႆႈမႃးလၵ်ႉလွမ်ပိူၼ်ႈ ဢမ်ႇၸႂ်ႈဝႃႈ ႁႂ်ႈလႆႈမႃးဢဝ်ပိူၼ်ႈတၢႆ။ ၽြႃးပဵၼ်ၸဝ်ႈႁဵတ်းပဵၼ်မႃး ႁႂ်ႈလႆႈပဵၼ်ဢသုင်းလႄႈ ႁႂ်ႈလႆႈႁဵတ်းႁႂ်ႈ မုၼ်ၽုင်းၽြႃးပဵၼ်ၸဝ်ႈ ထၢင်ႇသႃးၵူၺ်းၶႃႈ။ ႁဝ်းၶႃႈ ဢမ်ႇလူဝ်ႇသုင်ၽိတ်းသုင်ပိူင်ၸိူင်ႉၼႆ။ ဝၼ်းမိူဝ်ႈၼႆႉ ႁဝ်းၶႃႈထုၵ်ႇလီ ၶႆႈၸႂ်ဝူၼ်ႉၸႂ် ၸႅတ်ႈတူၺ်း တူဝ်ၸႂ်ဢသၢၵ်ႈႁဝ်းၶႃႈ။ ႁဝ်းၶႃႈ မီးတူဝ်ၸႂ်ဢသၢၵ်ႈၸိူင်ႉႁိုဝ်၊ ၸွင်ႇႁဝ်းၶႃႈၵႂႃႇမႃးႁဵတ်းသၢင်ႈ ၸွမ်းၼင်ႇဢလူဝ်ႇၽြႃးပဵၼ်ၸဝ်ႈယူႇၶႃႈႁိုဝ်။ ႁဝ်းၶႃႈသုင်တိုဝ်း မၢၵ်ႇတႃႁဝ်းၶႃႈၸိူင်ႉႁိုဝ်၊ ႁဝ်းၶႃႈသုင်တိုဝ်း သူပ်းလိၼ်ႉႁဝ်းၶႃႈၸိူင်ႉႁိုဝ်၊ ႁဝ်းၶႃႈသုင်တိုဝ်း တိၼ်မိုဝ်းႁဝ်းၶႃႈၸိူင်ႉႁိုဝ် ဢၼ်ဝႃႈၼၼ်ႉ ဝၼ်းမိူဝ်ႈၼႆႉ ႁဝ်းၶႃႈထုၵ်ႇလီ ၶႆႈၸႂ်ဝူၼ်ႉၸႂ်တူၺ်းလီလီ ၸႅတ်ႈသေတူၺ်းလီလီယူႇၶႃႈယဝ်ႉ။ ပေႃးဝႃႈႁဝ်းၶႃႈသုင်တိုဝ်းၽိတ်းပိူင်ယူႇဝႃႈၼႆၸိုင် ႁဝ်းၶႃႈလူဝ်ႇၸုၼ်ႉၶႃႈယဝ်ႉ၊ လူဝ်ႇပႄႇလူဝ်ႇပႅတ်ႈၶႃႈ။ ႁဝ်းၶႃႈဢမ်ႇလူဝ်ႇသုင်ၽိတ်းသုင်ပိူင်။ ၽြႃးပဵၼ်ၸဝ်ႈပၼ်မႃး မၢၵ်ႇတႃ ႁူ သူပ်း လိၼ်ႉ တိၼ် မိုဝ်း တူဝ်ၵႃႇယႃႉလူင်ၼႆႉ ဢမ်ႇၸႂ်ႈဝႃႈ ႁႂ်ႈလႆႈမႃးသုင်တိုဝ်း ၼႂ်းလွင်ႈတၢင်းဢၼ်ႁၢႆႉမိူၵ်ႈ ဢၼ်ပဵၼ်ဝူတ်ႈဢပျတ်ႈၼၼ်ႉ။ မၼ်းၸဝ်ႈပၼ်မႃး ႁႂ်ႈလႆႈသုင်တိုဝ်း ၼႂ်းလွင်ႈတၢင်းဢၼ်လီဢၼ်ငၢမ်း ဢၼ်တေႁဵတ်းႁႂ်ႈပိူၼ်ႈမီးမင်ႇၵလႃႇတၢင်းလီ ၼင်ႇႁိုဝ်တေႁဵတ်းႁႂ်ႈမုၼ်ၽုင်းၽြႃးပဵၼ်ၸဝ်ႈ ထၢင်ႇသႃးၶိုၼ်ႈယႂ်ႇ ယုၵ်ႉယွင်ႈယွင်ႈယေႃးၼၼ်ႉၵူၺ်းၶႃႈ။ ပီႈၼွင်ႉၶဝ် ပိၵ်ႉသမ်ႉဝႃႈ မိူဝ်ႈပူၼ်ႉမႃး ႁဝ်းၶႃႈလႆႈသုင်တိုဝ်း တူဝ်ၵႃႇယႃႉႁဝ်း တူဝ်ဢၢင်ႇၵႃႇႁဝ်းၶႃႈ ၼႂ်းတၢင်းဢၼ်ဢမ်ႇလီဢမ်ႇငၢမ်းသေတႃႉၵေႃႈ ဝၼ်းမိူဝ်ႈၼႆႉ ႁဝ်းၶႃႈထုၵ်ႇလီၶုၵ်းသလႆႈလႄႈ တွင်းပၢၼ်ႇၽြႃးပဵၼ်ၸဝ်ႈၶႃႈ။ ၵေႃႉဢၼ်ၶၢႆၵိၼ်တူဝ်ၵႃႇယႃႉတူဝ်ၸဝ်ႈၵဝ်ႇၼႆၵေႃႈ ၸၢင်ႈတေမီး။ ၵူၺ်းၵႃႈ မိူဝ်ႈၼႆႉ လူဝ်ႇၸုၼ်ႉ လူဝ်ႇပႄႇ လူဝ်ႇပႅတ်ႈၶႃႈ။ ၵေႃႉဢၼ်ၽိတ်းပိူင် ၸွမ်းၼင်ႇသူပ်း လိၼ်ႉ တိၼ် မိုဝ်း ၼႆၵေႃႈ ႁဝ်းၶႃႈလူဝ်ႇၸုၼ်ႉ လူဝ်ႇပႄႇ လူဝ်ႇပႅတ်ႈၵမ်းလဵဝ်လႄႈ တွင်းပၢၼ်ႇၽြႃးပဵၼ်ၸဝ်ႈ ႁႂ်ႈမၼ်းၸဝ်ႈဢီးလူ ပွႆႇပၼ်ဝူတ်ႈဢပျတ်ႈႁဝ်းၶႃႈလႄႈ ႁႂ်ႈမၼ်းၸဝ်ႈပၼ်ဢဵၼ်ႁႅင်းတီႈႁဝ်းၶႃႈ ႁႂ်ႈလႆႈသုင်းတိုဝ်းၼႂ်းလွင်ႈတၢင်းဢၼ်လီဢၼ်ငၢမ်းၼၼ်ႉယူႇၶႃႈယဝ်ႉ။ ၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 14 ၶေႃႈ 1 တေႃႇ 7 ၼၼ်ႉ မီးဝႆႉဝႃႈ ယႃႇပေမီးတၢင်းဢၼ်မႆႈၸႂ်ၶီၸႂ် ၵွပ်ႈပိူဝ်ႈဝူတ်ႈဢပျတ်ႈတုသလိူၵ်ႈၼၼ်ႉ။ ယုမ်ႇမၢတ်ႈၽြႃးပဵၼ်ၸဝ်ႈတႃႉ၊ ၵဝ်ၼႆႉၵေႃႈယုမ်ႇမၢတ်ႈတႃႉ။ ၵဝ်ပဵၼ်သဵၼ်ႈတၢင်းဢေႃႈ၊ သမ်ႇမႃႇတြႃးၵေႃႈပဵၼ်ဢေႃႈ၊ ဢသၢၵ်ႈၵေႃႈပဵၼ်ဢေႃႈ။ ၵေႃႉဢၼ်ယုမ်ႇမၢတ်ႈၵဝ်ၼၼ်ႉ ဢမ်ႇႁွတ်ႈထိုင်တၢင်းလူႉတၢင်းလႅဝ် ဝႃႈၼႆၶႃႈ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶဝ် ဝၼ်းမိူဝ်ႈၼႆႉ ႁဝ်းၶႃႈၵူႈၵေႃႉ ဢွၼ်ၵၼ်ဢဝ်တူဝ်ဢဝ်ၸႂ် ဢဝ်သၢၵ်ႈႁဝ်းၶႃႈ သၢၵ်ႈၵၢပ်ႈၶိုၼ်းပၼ်တီႈၽြႃးပဵၼ်ၸဝ်ႈ ဢၼ်ၽၢၼ်ႇသၢင်းႁဵတ်းပဵၼ်ႁဝ်းၶႃႈမႃး။ ၸိူဝ်ႉၼင်ႇၸဝ်ႈၽြႃးပဵၼ်ၸဝ်ႈ ပဵၼ်ၽြႃးဢၼ်ပိူင်ႇတူဝ်ပိူင်ႇၸႂ် ပိူင်ႇဢသၢၵ်ႈသူၸဝ်ႈႁဝ်းၶႃႈၼၼ်ႉ ၼင်ႇႁိုဝ်တူဝ်ၸႂ်ဢသၢၵ်ႈႁဝ်းၶႃႈ ပေႃးတေပဵၼ်တူဝ်ၸႂ်ဢသၢၵ်ႈၵၼ်ယူႇလီ ၵတ်းယဵၼ်ၶျၢမ်းသႃႇမူၼ်ႈပျေႃႇ ၼႂ်းလေႃးၵီႇလေႃးၵႃႉၼႆႉၼၼ်ႉ ႁဝ်းၶႃႈထုၵ်ႇလီဢၢပ်ႈပၼ်ၼႂ်းမိုဝ်းၽြႃးပဵၼ်ၸဝ်ႈယူႇၶႃႈယဝ်ႉ။ ႁႂ်ႈၽြႃးပဵၼ်ၸဝ်ႈပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆးႁဝ်းၶဝ်ၵူႈၵေႃႉ မီးတူဝ်ၸႂ်ဢသၢၵ်ႈဢၼ်ၵတ်းယဵၼ်ၶျၢမ်းသႃႇ မီးတၢင်းႁဵတ်းတၢင်းသၢင်ႈ ဢၼ်ႁႂ်ႈမုၼ်ၽုင်းၽြႃးပဵၼ်ၸဝ်ႈထၢင်ႇသႃး ႁႂ်ႈလႆႈပဵၼ်မိုဝ်းဢၼ်မူတ်းၸၢင်ႇၶၢဝ်သႂ် မိုဝ်းဢၼ်ၸွႆႈထႅမ်ပိူၼ်ႈ မိုဝ်းဢၼ်ၼႄတၢင်းႁၵ်ႉမႅတ်ႉတႃႇ ႁႂ်ႈလႆႈမီးသူပ်းလိၼ်ႉ ဢၼ်မေႃလၢတ်ႈၵႂၢမ်း ႁႂ်ႈပိူၼ်ႈ ႁႂ်ႈၸႂ်ပိူၼ်ႈၸူမ်းသိူဝ်းမူၼ်ႈပျေႃႇ ပၼ်ဢဵၼ်ပၼ်ႁႅင်းပိူၼ်ႈ ၵူၺ်းဢမ်ႇၵႃး ႁႂ်ႈလႆႈမီးၸူဝ်ႈတႃႇဢသၢၵ်ႈ ဢၼ်မူတ်းၸၢင်ႇၶၢဝ်သႂ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။